မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 25 2 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးႁဝ်းၶႃႈ ဢၼ်တီႈၶႃႈလႆႈဢွၵ်ႇၶၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 24 ၼၼ်ႉဝႃႈ ၸုမ်းၵျႃႇၽႅၼ်ႉ ယူႇတီႈၼၼ်ႈတီႈၼႆႈ တီႈၼႂ်းၸႄႈဝဵင်းမိူင်းၵိုင်ၼၼ်ႉၶႃႈၼႃႇ။ ၵမ်းၼႆႉ SSPP ၶူဝ်းၶဵဝ်ႁဝ်းၶႃႈ ၽိတ်းၸႂ်ၼႃႇဝႃႈ ပဵၼ်ၵူၼ်းသူင်ႇၶၢဝ်ႇပၼ် ၵူၼ်းမိူင်းထႆးၼႆသေ လႆႈႁႅမ်တၢႆပႅတ်ႈၵူၼ်းမိူင်း တီႈၼႂ်းၸႄႈဝဵင်းမိူင်းၵိုင်ၼၼ်ႉၼႆၶႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 22 2 လိူၼ် ပီ 2026 ယၢမ်း 2 မူင်း ၸုမ်းသိုၵ်း SSPP ယိုဝ်းၵူၼ်းမိူင်း ဝၢၼ်ႈပႃႇၼိဝ်း ဝၢၼ်ႈပႃႇၼိဝ်း ႁိမ်းဝၢၼ်ႈပဵင်းမၢၵ်ႇမူင်ႈ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ယွၼ်ႉၵူၼ်းဝၢၼ်ႈၵႂႃႇၸမ် ပၢင်ၵျႃႇၽႅၼ်ႉ တီႈႁိမ်းဝၢၼ်ႈပၢင်မၢၵ်ႇမူင်ႈ ပဵင်းမၢၵ်ႇမူင်ႈ သိုၵ်းဢၼ်ဢဝ်ႁူမ်ႇလူမ်ႈ ၵျႃႇၽႅၼ်ႉၼၼ်ႉ ဢမ်ႇထၢမ်သင်သေ ဢဝ်ၵွင်ႈယိုဝ်းၵူၼ်းမိူင်း ၸိုဝ်ႈပႃႇယုင်ႇ ဢႃႇယု 40 ပီပၢႆ ယူႇဝၢၼ်ႈပႃႇၼိဝ်း ပွၵ်ႉၸၢၼ်း ၸိုဝ်ႈၽူဝ်လုင်းယႃႇၸိင်ႇ။ တူဝ်ပႃႇယုင်ႇၼၼ်ႉ တေတၢႆႁိုဝ် တေလိပ်း တေတၢႆႁိုဝ် တေလိပ်း ပႆႇႁူႉ တေႃႈလဵဝ် သွင် သူင်ႇယူတ်းယႃတူဝ်ဝႆႉ တီႈဝဵင်းမိူင်းၵိုင်။ ၸုမ်းႁူမ်ႇလူမ်ႈၵျႃႇၽႅၼ်ႉ ၸိူဝ်းၽူႈဢွၼ်ႁူဝ် ဢမ်ႇလႆႈႁူႉ ဢဝ်ငိုၼ်းပၼ်ၵူၼ်းဝၢၼ်ႈ 200 သႅၼ်ပျႃး ပၼ်ၵႃႈယႃႈယႃ တႃႇယႃတူဝ်ပႃႇယုင်ႇၼႆဝႆႉ။ ၶဝ်ၶိုၼ်းတဵင်ၵႂၢမ်းၼၵ်းဝႆႉဝႃႈ ယႃႇပေလၢတ်ႈၼႄၽႂ် ၶၢဝ်ႇယုမ်ႇယမ် လႆႈဢွၵ်ႇမႃးၸိူင်ႉၼႆ။ ၸုမ်းၵျႃႇၽႅၼ်ႉၸုမ်းၼႆႉ လုၵ်ႉတီႈႁူၺ်ႈသႅဝ်း ၽင်ႇၼမ်ႉၵႃ ၽင်ႇၼမ်ႉၵႃ ၶၢႆႉမႃးယူႇဝႆႉတီႈႁိမ်းဝၢၼ်ႈပဵင်းမၢၵ်ႇမူင်ႈ ႁႅင်းၶဝ်တေမီးမွၵ်ႈ 400 ၵေႃႉ ပဵၼ်ပႃႈတႂ်ႈၶိင်းသႅင်ဝႃႉၵုမ်းၵမ် ၶိင်းသႅင်ဝႃႉၵုမ်းၵမ် ၽူႈပွင်ၵၢၼ်သိုၵ်း ၸုပ်ႈထီႉ 3 SSPP ၵုမ်းၵမ်ဝႆႉ ဝႃႈၼႆ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈၼႆႉ ႁဝ်းၶႃႈ တပ်ႉသိုၵ်း SSPP ႁဝ်းၶႃႈၼႆႉ တေဢဝ်လွင်ႈတၢင်းႁဵတ်းဝႃႈ ပဵၼ်လုၵ်ႈၸုမ်းၵျႃႇၽႅၼ်ႉ ပဵၼ်လုၵ်ႈၼွင်ႉၵျႃႇၽႅၼ်ႉၼႆသေ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ပဵၼ်ၽူႈၶဵၼ်ၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၼႆ ၼႂ်းၸႄႈဝဵင်းမိူင်းၵိုင် ၼႂ်းၸႄႈဝဵင်းမိူင်းၵိုင် ဢၼ်ပီႈၼွင်ႉတႆးႁဝ်းၶႃႈ တီႈဝၢၼ်ႈၸႄႈထုင်ႉၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၶႃႈ ထုၵ်ႇၺွပ်းၼၼ်ႉၵေႃႈ လႆႈဝႃႈပႃးၸုမ်းသိုၵ်း ဢၼ်တီႈ ဢၼ်ၸိုဝ်ႈဢွၼ်ႁူဝ်ဝႃႈ ၸုမ်းၶိင်းသႅင်ဝႃႉၼႆႉၵမ်းသိုဝ်ႈ ဢၼ်လႆႈမိူဝ်းၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းဝႃႈ ဢၼ်တီႈမိူဝ်းၶၢႆၵိၼ်တီႈလိၼ်လႄႈ တႃႇတေႁဵတ်းႁႂ်ႈလဝ်ႈပၢၼ်ႇၶႄႇၶဝ်ၶုတ်းၶမ်းၼၼ်ႉ တေပႃးၶိင်းသႅင်ဝႃႉ ၶိင်းသႅင်ဝႃႉ ဢၼ်ဝႃႈၸွႆႈထႅမ်ငိုၼ်းမိူဝ်းတႃႇတေႁဵတ်းသၢင်ႈၶူဝ်လဵၵ်းတီႈဝၢၼ်ႈၸႄႈ ဢၼ်ဝႃႈၼၼ်ႉ။ ဢၼ်ၼႆႉမၼ်းပဵၼ်လွင်ႈတၢင်းဝႃႈ ၵၢၼ်ဢုပ်ႉပိူင်ႇ ၵၢၼ်ၽွင်းငမ်းၵူၼ်းမိူင်းၼၼ်ႉ တေလႆႈၸႂ်ႉဢႃႇၼႃႇမိူၵ်ႈ တေလႆႈႁဵတ်းတိုၵ်းႁဵတ်းမိူၵ်ႈတေႃႇၵူၼ်းမိူင်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်ႁူမ်ႇလူမ်ႈပၼ်တီႈၼႆႈၼႆႉ တေမီးၸုမ်းၵျႃႇၽႅၼ်ႉ ၼမ်တႄႉ ၼမ်တႄႉၼမ်ဝႃႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵျႃႇၽႅၼ်ႉၸုမ်းၼႆႉၼႆႉ တေယူႇဝႆႉတီႈလႂ်လၢႆလၢႆၼႆ ႁဝ်းၶႃႈပႂ်ႉမႃးတူၺ်း ယွၼ်းၼွမ်းၶႃႈ ပႂ်ႉမႃးတူၺ်းၵႂႃႇၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈလၢတ်ႈၵႂႃႇၼၼ်ႉ ၽွင်းတိုဝ်ႈဢၼ်ၶဝ်လႆႈယူႇႁူမ်ႈႁွမ်းၸွမ်းၵၼ်ဝႆႉၼၼ်ႉ တေမီးမွၵ်ႈ 600 ပၢႆ။ ဢၼ်တီႈၵူၼ်းမိူင်းႁဝ်းၶႃႈ ထုၵ်ႇၺႃးယိုဝ်းၼႆႉ သမ်ႉမီးယူႇ 400 ပၢႆ။ ဢၼ်ႁူမ်ႈတင်းသဵင်ႈၼၼ်ႉ တေမီးယူႇၵူၼ်း 1000 ပၢႆ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵျႃႇၽႅၼ်ႉ ဢၼ်ယူႇၽၢႆႇဢွၵ်ႇဝဵင်းမိူင်းၵိုင် လႄႈ ၽၢႆႇတူၵ်းဝဵင်းမိူင်းၼွင် လႄႈ ၽၢႆႇဢွၵ်ႇဝဵင်းၵေးသီး ဢၼ်ယူႇတိတ်းၸပ်းလွႆႁူၼ်းၸိူဝ်းၼႆႉၵေႃႈ ပဵၼ်ၸုမ်းၵျႃႇၽႅၼ်ႉလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽၢႆႇလႅင်ႇၶၢဝ်ႇႁဝ်းၶႃႈ သူင်ႇထိုင်မႃးၼၼ်ႉ ပဵၼ်ဢၼ် ၸႂ်ႉလွၵ်းလၢႆးပိူင်မိူၵ်ႈ ႁဵတ်းႁႂ်ႈၵူၼ်းမိူင်းၼၼ်ႉ တိုၵ်းတၼ် ဢမ်ႇၸၢင်ႈႁၼ်တီႈလႅင်း ဢမ်ႇၸၢင်ႈႁၼ်တီႈလႅင်း။ ဢၼ်ႁဝ်းၶႃႈႁၼ်ထိုင်ဝႃႈ ပဵၼ်သိုၵ်းတႆး ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး လဵင်ႉၶဝ်ႈၶဝ်လႄႈၼႆ ႁဝ်းၶႃႈၼၼ်ႉ ပဵၼ်ဢၼ်ယၢပ်ႇၸႂ်ၵိၼ်းၸႂ်ဝႆႉတႄႉတႄႉ ဢမ်ႇၽွင်းလိူဝ်လႆႈလႄႈ ၵႃႈလႆႈႁွင်ႉၶဝ်ၸဝ်ႈၸဝ်ႈ ဢွႆႈၶဝ်ႈၶဝ်ၵေႃႈ ၼႃသေမႃၵွၼ်ႇယဝ်ႉ ၶဝ်ၸိူဝ်းၼႆႉ။ ၵိၼ်ၶဝ်ႈႁဝ်း ႁဵတ်းပၼ်ၵၢၼ်ပိူၼ်ႈ၊ ၵိၼ်ၶဝ်ႈႁဝ်း ၵႂႃႇပႂ်ႉဢဝ်ႁူမ်ႇလူမ်ႈပၼ်ပိူၼ်ႈ၊ ႁဝ်းၵႂႃႇႁႃ လွင်ႈတၢင်းတႃႇတေႁႃၽၵ်းႁႃယိူဝ်ႈ ဢွၼ်ႇမႃးႁႃလဵင်ႉၼႂ်းၼႃႈႁိူၼ်းႁဝ်းၵေႃႈ ဢမ်ႇထၢမ်သီႇထၢမ်သင်သေ လႆႈဢဝ်ၵွင်ႈလၢၼ်ႇယိုဝ်းသႂ်ႇၵမ်းသိုဝ်ႈၸိူင်ႉၼႆၼႆႉ မၼ်းပွင်ႇဝႃႈ ၶဝ်ၸိူဝ်းၼႆႉ ဢမ်ႇၶႂ်ႈပဵၼ်တႆးယဝ်ႉ။ ၵွပ်ႈပိူဝ်ႈၼၼ်လႄႈ တႆးဢၼ်ႁဝ်းၶႃႈယူႇမႃးၼႆႉ ဢမ်ႇၸႂ်ႈႁဝ်းၶႃႈယူႇမႃး မိူၼ်ၸိူင်ႉၼင်ႇ လိူၼ်သွင်လိူၼ် ႁိုဝ် ဢမ်ႇၼၼ် ပီၼိုင်ႈ မိူၼ်ၸိူင်ႉၼင်ႇ ၸုမ်းၵျႃႇၽႅၼ်ႉ။ ႁဝ်းၶႃႈၵူၼ်းမိူင်းၼႆႉ ယူႇမႃးတႄႇမိူဝ်ႈပၢၼ်ပေႃႈပၢၼ်မႄႈ ပၢၼ်ပူႇပၢၼ်မွၼ်ႇႁဝ်းပုၼ်ႉ တေႁႂ်ႈႁဝ်းၶႃႈၵႂႃႇယူႇလႂ်ၶႃႈလႃႇ။ လွင်ႈတၢင်းဢၼ်ႁဝ်းၶႃႈႁႃၵိၼ်ၽၵ်း ယိူဝ်ႈၼၢင်းၶဵဝ်ဢွၼ်ႇ ၸွမ်းထိူၼ်ႇၸွမ်းႁူဝ်ႈ ၸွမ်းႁိူၵ်ႈ မိူၼ်ၸိူင်ႉၼင်ႇ ၽၵ်းၶိူဝ်းၸိူၵ်ႈ ၽၵ်းၶဵဝ် ၵူႈလွင်ႈလွင်ႈၼၼ်ႉ ပေႃးႁဝ်းၶႃႈဢမ်ႇၶဝ်ႈထိူၼ်ႇ ဢမ်ႇၶဝ်ႈပႃႇ တေႁဵတ်းႁိုဝ်လႆႈၵိၼ်ၶႃႈ။ ႁဝ်းဢမ်ႇလႆႈမီးငိုၼ်းယႂ်ႇငိုၼ်းလူင် တႃႇတေသိုဝ်ႉၵိၼ်ၼိူဝ်ႉၵိၼ်ပႃ မိူၼ်ၸိူင်ႉၼင်ႇပိူၼ်ႈၶႃႈလူး။ ၵွပ်ႈပိူဝ်ႈၼၼ်လႄႈ ၸူဝ်ႈဢၼ်ၸုမ်းၵျႃႇၽႅၼ်ႉၶဝ်မႃးယူႇၼႆႉ ၶၼ်ၵုၼ်ႇၵႃႉတၢင်းၶၢႆ ၶိုၼ်ႈၵူႈမဵဝ်း၊ ဢမ်ႇဝႃႈၵူၼ်းမီးၵူၼ်းၽၢၼ် ၶိုၼ်ႈမိူၼ်ၵၼ်ၵူႈၵေႃႉ။ ၸုမ်းၵျႃႇၽႅၼ်ႉတႄႉ သိုဝ်ႉၵိၼ်လႆႈၶႃႈဢေႃႈ။ ၵူၺ်းၵႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၶႃႈလူး လၢႆးလႆႈဢမ်ႇမီး၊ ၵူၺ်းၵႃႈ တႃႇတေသိုဝ်ႉၵိၼ်ၼၼ်ႉ သမ်ႉတေႁႃငိုၼ်းတီႈလႂ်ၶႃႈ။ ၵွပ်ႈဝႃႈ ဢၼ်တီႈသိုၵ်းဝႃႉၶဝ်မႃးယူႇတီႈၵၢတ်ႇၽုၺ်းၼႆႉသေ ဢၼ်ပႂ်ႉယၢမ်းပၼ်ၸုမ်းသိုၵ်းဝႃႉၼၼ်ႉၵေႃႈ ပဵၼ်ၸုမ်းၶူဝ်းၶဵဝ် SSPP။ ပေႃးႁၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း ၵႂႃႇၸမ်တပ်ႉဝႃႉၵေႃႈ ပေႃးႁႄႉႁၢမ်ႈ ပေႃးႁႄႉၵင်ႈပၼ် ဢမ်ႇပၼ်ၵႂႃႇၸမ်တပ်ႉဝႃႉၼႆသေ တီႈၼႆႈ ဢမ်ႇၸႂ်ႈတၢင်းၵူၼ်းဝၢၼ်ႈတေပႆလတ်းၽၢၼ်ႇၵႂႃႇလႆႈၼႆၼၼ်ႉ ၼႂ်းၸုမ်းၶူဝ်းၶဵဝ် SSPP ဢၼ်တီႈယူႇဝႆႉ တီႈၽတူၵၢတ်ႇၽုၺ်း ဢၼ်တီႈပဵၼ်ၸုမ်းသိုၵ်းဝႃႉၶဝ်မႃးတင်ႈ ဢၼ်လၵ်ႉၼၵ်ႉၵွင်ႈၵၢင်ႇၶဝ်ဝႆႉၼၼ်ႉ ပေႃးတဵမ်ၵႂႃႇသဵင်ႈၼႆလႄႈ ပေႃးႁဝ်းၶႃႈမႃးတူၺ်းၸွမ်းၼင်ႇပိူင်ပဵၼ် ႁဝ်းဝႃႈမၼ်းပဵၼ်သိုၵ်းတႆး တေလႆႈၵႂႃႇငၢႆႈမႃးလူမ်ၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶေႃႈၸီႉသင်ႇဢၼ်ၼႆႉၼႆႉ တေပဵၼ်ၶေႃႈၸီႉသင်ႇ တေပဵၼ်ၶေႃႈၸီႉသင်ႇၽၢႆႇၼိူဝ်ႁႃႉ ဢမ်ႇၼၼ် တေပဵၼ်ၶေႃႈၸီႉသင်ႇပႃႈတႂ်ႈႁႃႉၼႆ ၶႃႈႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်လႄႈ ၶႃႈႁဝ်းဝႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ တူၺ်းၼႃႈၶဝ်လၢတ်ႈၵႂၢမ်းတႆးတႄႉ ပီႈႁႄႉၵျႃႉ ၵူၺ်းၵႃႈႁဵတ်းသင်လႄႈ ႁႄႉႁၢမ်ႈၵူၼ်းမိူင်း ဢမ်ႇၶႂ်ႈပၼ်ၶဝ်ႈၸမ်တပ်ႉသိုၵ်းဝႃႉလႄႈ လဵပ်ႈၵႂႃႇႁိမ်းတပ်ႉသိုၵ်းဝႃႉ ဢမ်ႇလႆႈၸိူင်ႉၼၼ်။ ၶႃႈႁဝ်းပဵၼ်ၵူၼ်း ဢၼ်ယူႇႁိမ်းႁွမ်းၸိူဝ်းၼႆႉသေ တႃႇတေၵႂႃႇၼၼ်ႉမႃးၼႆႉၵေႃႈ ယၢပ်ႇတႄႉတႄႉၶႃႈ မိူဝ်ႈလဵဝ်။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼၼ် ၶႃႈႁဝ်းၵေႃႈဢမ်ႇပွင်ႇၸႂ်။ ပေႃးႁဝ်းၶႃႈမႃးတူၺ်းဝႃႈ ႁဝ်းပဵၼ်တႆး သိုၵ်းတႆးႁဝ်းလီလႆႈပိုင်ႈဢိင်ၸႂ်ယႂ်ႇၼႆ ပေႃးမိူၼ်ၸိူင်ႉၼင်ႇတီႈမိူင်းၵိုင်ၼႆႉတႄႉ ယႃႇပေၸႂ်ယႂ်ႇယဝ်ႉၶႃႈ၊ ယႃႇပေလၢတ်ႈၵႂၢမ်းတႆးယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပၼ်ပိူၼ်ႈမႃးတႃႇသေႇ။ ပေႃးႁဝ်းၶႃႈၵူၼ်းမိူင်း မီးတၢင်းလိူတ်ႈမႆႈဢိတ်းဢွတ်းသေ ၵႂႃႇတၢင်ႇတီႈၶဝ်ၼၼ်ႉ ပၢႆၼႄဝႃႈ ႁဝ်းၶႃႈၼၼ်ႉ ဢမ်ႇႁဵတ်းၸွမ်းၶေႃႈၸီႉသင်ႇ ပိူင်တမ်းဝၢင်းသိုၵ်းဝႃႉၼႆသေ တႃႇတေယူႇလႆႈၵတ်းၵတ်းယဵၼ်ယဵၼ်ၼၼ်ႉ လူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင် ဢၼ်သိုၵ်းဝႃႉၶဝ်တမ်းဝၢင်းဝႆႉၼၼ်ႉဢေႃႈ ၼႆ ႁင်းႁဝ်းၵွၼ်ႇၶႃႈဢေႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉ လွင်ႈတႄႉ ဢၼ်ၵူၼ်းဢွၵ်ႇၶၢဝ်ႇ ဢၼ်ယူႇဝႆႉၼႂ်းမိူင်းၼႆႉ ၽႂ်လၢတ်ႈတိုၼ်းဢမ်ႇလႆႈ။ ၶၢဝ်ႇဢၼ်ၼႆႉ သင်ဝႃႈဢွၵ်ႇတီႈၵူၼ်းမိူင်းၼႆၸိုင် တိုၼ်းတေၸွပ်ႇၸွမ်းသွၵ်ႈႁႃ ၵူတ်ႇထတ်းၼႂ်းၽူင်း ပေႃးႁၼ်ဝႃႈ ၵပ်းသိုပ်ႇၵူၼ်းမိူင်းထႆးၼႆ တေၺႃးတၢမ်ႇထႅင်ႈလူးၵွၼ်ႇၶႃႈဢေႃႈ။ ၶႃႈႁဝ်းဢမ်ႇၸႂ်ႈၵူၼ်းမိူင်းၵိုင် ၵူၺ်းၵႃႈ ၶႃႈႁဝ်းမႃးယူႇဝႆႉတီႈမိူင်းၵိုင် တႃႇတေႁႃလဵင်ႉတွင်ႉတႄႉဢမ်ႇၸႂ်ႈ၊ ၵူၺ်းၵႃႈ မႃးပဵၼ်လုၵ်ႈၸုမ်းတပ်ႉသိုၵ်းလႄႈ ပဵၼ်မႃးၸိူင်ႉၼႆၵူၺ်း။ ဢၼ်ၶႃႈႁဝ်းယူႇၸွမ်းၼႆႉ ပဵၼ်လုၵ်ႈၸၢႆးၸဝ်ႈသႅင်ဝႃႉ ၸဝ်ႈမၢဝ်းၼႆႉၵမ်းသိုဝ်ႈၶႃႈ။ ဢၼ်ၸဝ်ႈမၢဝ်းၼႆႉ မၼ်းပဵၼ်သင်လႃႇၼႆ မၼ်းဢမ်ႇၸႂ်ႈတႆးၶႃႈလူး။ ၵွပ်ႈပိူဝ်ႈဝႃႈ ပဵၼ်ဝႃႉၸႅတ်ႈၸႅတ်ႈ ဢၼ်ပဵၼ်ပေႃႈထဝ်ႈသႅင်ဝႃႉၼႆႉ ၵႂႃႇၵဵပ်းဢဝ်မႃးႁဵတ်းလုၵ်ႈၵဵပ်းမၼ်းသေ ၸင်ႇလႆႈဝႃႈ ပဵၼ်ၼူၺ်ႇၶွမ်ႇမႃႇတူဝ်ႇ ပဵၼ်ၽၢႆႇသွၼ်ၵၢၼ်မိုဝ်းမႅၼ်ႈပိုၼ် ၼႂ်းမုၵ်ႉၸုမ်း SSPP။ မၼ်းၶႂ်ႈယိုဝ်းၽႂ်တၢႆၵေႃႈ မၼ်းဢဝ်ၼင်ႇၵၢင်ၸႂ်မၼ်းဝႃႈၵူၺ်း။ မိူၼ်ၸိူင်ႉၼင်ႇ ပေႃႈထဝ်ႈသႅင်ဝႃႉၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၵိုင်ႇတၢင်းမၼ်းပဵၼ်ငဝ်ႈသိုၵ်း 798 မိူင်းၵိုင်သေဢိတ်း။ ပေႃးဝႃႈဢၢႆႈမၢဝ်းၼႆႉ လၢတ်ႈၵႂၢမ်းၵႂႃႇဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် မိူၼ်ၸိူင်ႉၼင်ႇ ပေႃႈထဝ်ႈသႅင်ဝႃႉၼႆႉ ပေႃးသၼ်ႇၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၢႆႈမၢဝ်းၼႆႉ မၼ်းပဵၼ်ၵူၼ်းၸႂ်မိူၵ်ႈၸႂ်မႆႈ ပေႃးလၢတ်ႈဢမ်ႇလႆႈၸႂ်မၼ်းၵေႃႈ မိူၼ်ၸိူင်ႉၼင်ႇ လုၵ်ႈၼွင်ႉတပႄးမၼ်းၵေႃႈ ၶိုၼ်းယိုဝ်းတၢႆၵေႃႈမီးတင်းၼမ်ၶႃႈ။ ၵူၺ်းၵႃႈ ၶၢဝ်ႇၸိူဝ်းၼႆႉ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်ႁတ်းသူင်ႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢွၵ်ႇၶၢဝ်ႇၵေႃႈ တိုၼ်းတေဢမ်ႇၸၢင်ႈဢဝ်ၶၢဝ်ႇတီႈလႂ်မႃးလူင်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းယိူၼ်ႉဢမ်ႇလႆႈ ႁၢမ်ႈသီးၸႂ်ဢမ်ႇလႆႈ ၶေႃႈၼႆႉ ၸိုဝ်ႈၵဝ်ၶႃႈတႄႉ ယႃႇပေဢဝ်တၢင်ႇလူင်း။ ဝၼ်းၼိုင်ႈမႃး ႁဝ်းႁႃးပီႈၼွင်ႉ ဢၼ်ႁဵတ်းလီလႄႈ တႃႇတေၸွႆႈထႅမ်ၵၼ်ၵႂႃႇမိူဝ်းၼႃႈၼၼ်ႉ ၸင်ႇၵွႆႈၵိၼ်ၶဝ်ႈႁူမ်ႈမူႇၵၼ်သေ ဢုပ်ႇဢူဝ်းလွင်ႈၼႃႈၵၢၼ်ႁဝ်းၶႃႈၵႂႃႇ တင်းသွင်ၽၢႆႇၶႃႈ ပီႈဢၢႆႈလူင် ယိၼ်းၸူမ်းမႂ်ႇသုင်ၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ၶႄႇ တႆးၵႂႃႇႁႃလႄႇၵဵပ်းၽၵ်းယိူဝ်ႈၼၢင်းၶဵဝ် သမ်ႉယိုဝ်းတႆး ဢၼ်ၵမ်ၵွင်ႈသေ ဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉၼၼ်ႉ မႂ်းဝူၼ်ႉလႆႈဝႃႈ ပဵၼ်ၸိူင်ႉႁိုဝ်။ မႂ်းဝူၼ်ႉလႆႈဝႃႈ ပဵၼ်ၸိူင်ႉႁိုဝ်။ ၵဝ်ၶႃႈႁၼ်ထိုင်ဝႃႈ ၼႂ်းၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃး တၢင်းၽိတ်းၼၼ်ႉၵေႃႈ တေၶိုၼ်းမႃးတူၵ်းတီႈတူဝ်ႁဝ်းၶႃႈၼၼ်ႉၵူၺ်း။ ဢမ်ႇမီးၽွၼ်းလီသင် ပုၼ်ႈတႃႇတူဝ်ႁဝ်းၶႃႈသေဢိတ်း။ ၵူၺ်းၵႃႈ ဢၼ်ဢမ်ႇမီးၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈသေဢိတ်းၼၼ်ႉ ပဵၼ်လွင်ႈတၢင်းဢၼ်ၵူၼ်းမိူင်းလႆႈတုၵ်ႉၶ။ ပေႃးႁဝ်းလၢတ်ႈတႄႉဝႃႈ ပေႃးႁဝ်းၵေႃႈ ၵူၼ်းမိူင်းလၢတ်ႈတႄႉဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈၼႆ။ မိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၵူၼ်းလူင် SSPP ဢၼ်လူင်းမႃးမိူင်းတႆးပွတ်းၸၢၼ်းၼႆႉ ဢမ်ႇၶႂ်ႈတူၺ်းၼႃႈ RCSS ၵူၺ်းၵႃႈ ၸႂ်ႉတေႃးသမႃႇၼသေ ဢၢၼ်းတိုၵ်း RCSS ထိုင်လွႆတႆးလႅင်း ဢၼ်ဝႃႈၼၼ်ႉ ပေႃးဢမ်ႇပိုင်ႈဢိင်ဝႃႉ ၵဝ်ၶႃႈလၢတ်ႈလႆႈၵမ်းသိုဝ်ႈဝႃႈ ဢမ်ႇတၼ်းပူၼ်ႉ ဢမ်ႇတၼ်းပူၼ်ႉမိူင်းၼၢႆးၵေႃႈ ၶီႇၵႂၢႆးႁၢတ်ႇၸွမ်းတၢင်းမူတ်းယဝ်ႉ။ ၵွပ်ႈပိူဝ်ႈဝႃႈၼၼ်လႄႈ ဢၼ်တီႈၶဝ်ဝႃႈ ဢၢၼ်းတိုၵ်းႁွတ်ႈလွႆတႆးလႅင်းၼၼ်ႉ ဢၼ်ဝႃႈၶဝ်ဢၢၼ်းတိုၵ်းႁွတ်ႈလွႆတႆးလႅင်းၼၼ်ႉ ၸႂ်ယႂ်ႇဝႃႉ ၸႂ်ယႂ်ႇမၢၼ်ႈ ၸႂ်ယႂ်ႇၸုမ်းပျီႇသူႉၸိတ်ႉ ဢၢၼ်းၽွၵ်ႈလင် RCSS ဢၼ်လူင်းမႃးတီႈၽၢႆႇတၢင်းမွၵ်ႇမႆႇ ဢၼ်ၼႆႉသေ တေလတ်းၶဝ်ႈမႃးတၢင်းမွၵ်ႇမႆႇ မႃးပွင်ႇတီႈၼႃးသွင်လွင်း ႁိုဝ်ဢမ်ႇၼၼ် တေၶၢမ်ႈၶူင်းတီႈတႃႈသူပ်းတဵင်း တီႈတႃႈသူပ်းတဵင်းသေ ၶဝ်ႈမႃးႁူဝ်မိူင်း။ ပေႃးဝႃႈ ပေႃႈထဝ်ႈမႁႃႇၵျႃႇၵေႃႈ ၶဝ်တိုၼ်းဢမ်ႇၵူဝ်။ ၵွပ်ႈပိူဝ်ႈဝႃႈ ပေႃႈထဝ်ႈမႁႃႇၵျႃႇၼႆႉၵေႃႈ ပဵၼ်ၸုမ်းပျီႇသူႉၸိတ်ႉၸုမ်းၼိုင်ႈၵူၺ်းလႄႈ တေဢမ်ႇႁတ်းၶႅင်ႇတႃႉၸုမ်းၼႆႉလႆႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸုမ်းသိုၵ်းၶူဝ်းၶဵဝ် SSPP ၸႂ်ယႂ်ႇသေပိူၼ်ႈၼၼ်ႉ တေပဵၼ်မၢၼ်ႈလႄႈဝႃႉ။ ဢၼ်ၸုမ်းပျီႇသူႉၸိတ်ႉပဢူဝ်း ပိုင်ႈဢိင်ၸႂ်ယႂ်ႇၼၼ်ႉ တေပဵၼ်ၸုမ်းသိုၵ်းမၢၼ်ႈၼၼ်ႉၵမ်းသိုဝ်ႈ။ ၵူၺ်းၵႃႈ ဢၼ်မၢၼ်ႈလႄႈ ၸုမ်းပျီႇသူႉၸိတ်ႉပဢူဝ်း မီးၶေႃႈၸီႉသင်ႇယူႇၼၼ်ႉ ပဵၼ်ၽႅၼ်ၵၢၼ်ႁိုဝ်ၼႆ ၵဝ်ၶႃႈတိုၵ်ႉပႂ်ႉထတ်းတူၺ်းယူႇ။ ၵွပ်ႈပိူဝ်ႈၼၼ်လႄႈ ပွတ်းတွၼ်ႈဢွၼ်ႇၸိူဝ်းၼႆႉ ၵဝ်ၶႃႈၵႆႉလႄႇလၢဝ်းယူႇသေတႃႉ ၵူၺ်းၵႃႈ ၵဝ်ၶႃႈဢမ်ႇႁတ်းပျႃးၼႃႈၼႄတူဝ်။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၵေႃႈ တိုၵ်ႉႁၵ်ႉသၢႆၸႂ်လႄႈ မီးလုၵ်ႈလၢင်းၼၢင်းမေးယူႇဝႆႉတၢင်းလင်။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်ၵဝ်ၶႃႈလႆႈၵႂႃႇမႃးယူႇတႃႇသေႇၼႆႉ မိူၼ်ၸိူင်ႉၼင်ႇၶႄႇၶဝ်ႁဵတ်း မိူၼ်ၸိူင်ႉၼင်ႇလၢဝ်းပၢၼ်းၶႄႇၶဝ်ဢဝ် ၶူဝ်းၶွင်ၼိူဝ်လိၼ်တႂ်ႈလိၼ် မိူၼ်ၸိူင်ႉၼင်ႇၸႄႈဝဵင်းၵေးသီးၼၼ်ႉၵေႃႈ မိူၼ်ၸိူင်ႉၼင်ႇၸႄႈဝဵင်းၵေးသီးၼၼ်ႉၵေႃႈ ပိူၼ်ႈၶုတ်းထၢၼ်ႇႁိၼ် ပိူၼ်ႈၶုတ်းထၢၼ်ႇႁိၼ် ပေႃးတေမူတ်းၵႂႃႇယဝ်ႉ ပိူၼ်ႈတေၶၢႆႉၵႂႃႇႁႃတီႈမႂ်ႇ။ ၵူၺ်းၵႃႈ ပေႃးဝႃႈၶၢဝ်းပိူၼ်ႈၼွၼ်း ၶဝ်သမ်ႉႁဵတ်း၊ ပေႃးၶၢဝ်းပိူၼ်ႈႁဵတ်း ၶဝ်သမ်ႉၼွၼ်း ၸိူင်ႉၼၼ်လႄႈ ဢၼ်ပဵၼ်ၼႂ်းၸႄႈဝဵင်းၵေးသီးၼႆႉၵေႃႈ ထူပ်းတၢင်းလိူတ်ႇမႆႈမႃး ပီယၢဝ်းၶၢဝ်းႁိုင်ယဝ်ႉ။ ဢမ်ႇၸႂ်ႈဝႃႈ ၵူၼ်းလူင်ၼႂ်းမုၵ်ႉၸုမ်းႁဝ်းၶႃႈဢမ်ႇႁူႉ၊ ႁူႉဢေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵိၼ်ငိုၼ်းၶွၼ်ႇ တီႈၸုမ်းၸိူဝ်းၼၼ်ႉသေ ဢမ်ႇတူၺ်းႁၼ်ထိုင် တၢင်းယၢပ်ႇၽိုတ်ႇ တၢင်းမႆႈၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈတႄႉ ဢမ်ႇၸႂ်ႈၵူၼ်းၼႂ်းမုၵ်ႉၸုမ်းတပ်ႉသိုၵ်းလႂ်။ ၶႃႈႁဝ်းပဵၼ်ၽၵ်းၵႃႇၵူၼ်းမိူင်း ဢၼ်လႄႇလၢဝ်းၵေႃႉၼိုင်ႈသေ လႆႈႁၼ်တႂ်ႈတႃ ၸွမ်းၼင်ႇပိူင်ပဵၼ် SSPP ႁဵတ်းၼၼ်ႉၼႆႉ ပိူင်ပဵၼ် SSPP ႁဵတ်းလႆႈ ဢမ်ႇၸႂ်ႈပဵၼ်ၵူၼ်းႁဵတ်းပၼ်တႃႇၵူၼ်းမိူင်း ပဵၼ်ၵူၼ်းႁဵတ်းတႃႇၶီႈၶႃႈ ႁဵတ်းၶီႈၶႃႈဝႃႉ ႁဵတ်းၶီႈၶႃႈမၢၼ်ႈ ႁဵတ်းၶီႈၶႃႈလၢဝ်းပၢၼ်း ၸုမ်းၵျႃႇၽႅၼ်ႉ ၸႃႉၵႂႃႇၸိူဝ်းၼႆႉၵူၺ်း။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ဢၼ်ပဵၼ်ၸုမ်းၵျႃႇၽႅၼ်ႉၶဝ်ၼၼ်ႉ ၸွတ်ႇဝႆႉသဵင်ႈၵူႈတီႈ မိူၼ်ၸိူင်ႉၼင်ႇ တီႈဝၢၼ်ႈႁႆး လႆႈသႂ်ႇသိူဝ်ႈၶူဝ်းသိုၵ်း SSPP သေ ၵူၺ်းၵႃႈ ၶဝ်ဢမ်ႇၸႂ်ႉငိုၼ်းမၢၼ်ႈ ၶဝ်ၸႂ်ႉငိုၼ်းၶႄႇ။ ဢၼ်ပဵၼ်မေးၸဝ်ႈသိုၵ်းၸဝ်ႈသိူဝ် ၼႂ်းမုၵ်ႉၸုမ်း SSPP ၼၼ်ႉၵေႃႈ ၵႂႃႇႁဵတ်းႁၢင်ႈႁဵတ်းၽၢင် ၸွမ်းသႅင်ႇႁဵတ်းၶုၼ်ႁူဝ်ၸိူဝ်းၼႆႉ မီးလုၵ်ႈမေးၵူၼ်းလူင် ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၼၼ်ႉၵူၺ်း။ မၢင်ၵေႃႉ ႁႄႉၸၢင်ႈ ထၢင်ႇႁၢင်ႈမိူၼ်သထေးလူင်သေ ပေႃးႁၼ်ၵူၼ်းဝၢၼ်ႈၵူၼ်းမိူင်းမႃး ပေႃးၼႆၸိုင် တိၼ်သိၼ်ႈမၼ်း ပေႃးၽႅၼ်ထိူဝ်ယိူဝ်ႈၶႃႈဢေႃႈ။ ဢၼ်ၶႃႈႁဝ်းလႆႈႁၼ်တႂ်ႈတႃ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းလူင် ဢၼ်ယူႇဝႆႉတီႈဝၢၼ်ႈႁႆးၼႆႉ ၵမ်ႈဢေႇ တေပဵၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉၵူၺ်း။ ၵူၼ်းလူင်ၸၼ်ႉပႃႈၼိူဝ် တေပၢႆႈၶဝ်ႈၵႂႃႇယူႇပၢင်ၽိူဝ်လႄႈ ပၢင်သၢင်း မိူင်းပွၵ်ႉ။ ဢၼ်ၶဝ်မႃးယူႇဝႆႉ ဢၼ်ၶဝ်လႆႈၶၢႆႉလူင်းၵႂႃႇယူႇဝႆႉ တၢင်းတႃႈၶီႈလဵၵ်းၵေႃႈ မီးဝႆႉတင်းၼမ်။ မိူဝ်ႈလဵဝ်ၼႆႉ ၵူၼ်းလူင် SSPP ၵေႃႈ ဢမ်ႇပေႃးယုမ်ႇတူဝ်ၸဝ်ႈၵဝ်ႇယဝ်ႉလႄႈ ဢမ်ႇပေႃးၶႂ်ႈႁတ်းယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ပဵၼ်ၽႅၼ်ၵၢၼ်ဝႃႉ ဢဝ်ၸုမ်းၵျႃႇၽႅၼ်ႉၶဝ်ႈမႃးပွႆႇဝႆႉပၼ် ၼႂ်းဝၢၼ်ႈႁႆးၼႆႉၵေႃႈ မီးထႅင်ႈတင်းၼမ်။ ၵူၺ်းၵႃႈ ဢၼ်ၼမ်သေပိူၼ်ႈၼႆႉ တေပဵၼ်ၽၢႆႇဢွၵ်ႇ ၸႄႈဝဵင်းၵေးသီး လူင်းမႃးဝၢၼ်ႈၸိင် လူင်းမႃးထႅင်ႈၶူဝ်လမ် ၸႃႉၼႆႉ မၼ်းၸမ်ၵၼ်ၼႃႇလႄႈ ၸုမ်းၵျႃႇၽႅၼ်ႉၼႆႉ ပေႃးပဵၼ်ထႅဝ် ပဵၼ်ႁွင်ႈ ပဵၼ်ႁိူၼ်းၵႂႃႇမူတ်းယဝ်ႉၶႃႈ။ ဢၼ်ၵဝ်ၶႃႈလၢတ်ႈမႃးၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၶူဝ်းၶဵဝ်လႄႈလၢတ်ႈ။ ၵူၺ်းၵႃႈ SSPP ၶူဝ်းၶဵဝ်ၼႆႉ လႅၼ်ၵူၼ်းမိူင်းႁဝ်းၶႃႈမႃးတႃႇသေႇလႄႈ ၵဝ်ၶႃႈၵေႃႈ ပဵၼ်ဢၼ်ၸႂ်ဢမ်ႇလီလႄႈ မႆႈၸႂ်ၸွမ်းဝႆႉတႃႇသေႇၸိူင်ႉၼၼ်။ ၵွပ်ႈပိူဝ်ႈ ၶၢၼ်ၸႂ်ႁႃႉ ဢမ်ႇႁူႉၸွမ်းပၵ်းပိူင် ဢၼ်မီးႁႃႉၼႆ ဢမ်ႇၸႂ်ႈၶႃႈယဝ်ႉၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇ ဢၼ်ၵဵပ်းဢဝ်ၶၢဝ်ႇမၢၼ်ႈၶဝ်မႃး တၢင်ႇလူင်းဝႆႉၼၼ်ႉ ၼႂ်းဝၼ်းထီႉ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 24 2 လိူၼ် ပီ 2026 ၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ထတ်းၽဵဝ်ႈ တီႈတင်ႈၸုမ်းၵျႃးၽႅၼ်ႉ ၼႂ်းၸႄႈဝဵင်းလၢႆးၶႃႈသေ တီႉၺွပ်းလႆႈၶႄႇၵျႃးၽႅၼ်ႉ 25 ၵေႃႉ။ ဝၼ်းထီႉ 24 2 လိူၼ် ပီ 2026 ၼေႃႇႁၢၼ် ၵေႃႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉဝႃႈၼႆ မိူဝ်ႈဝႃးၼႆႉဝႃႈ လႆႈၶဝ်ႈၽဵဝ်ႈ တီႈတင်ႈၸုမ်းႁဵတ်းၵၢၼ်ၵျႃးၽႅၼ်ႉ ၼႂ်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း မိူၼ်ပိုၼ်ႉတီႈဢၼ် SSPP ၵုမ်းၵမ်ဝႆႉၼၼ်ႉသေ တီႉၺွပ်းလႆႈၵူၼ်းၶႄႇ ဢၼ်ၵဵဝ်ႇၶွင်ႈၵၢၼ်လႅၼ်ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉ တင်းမူတ်း 25 ၵေႃႉ ဝႃႈၼႆ။ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်ၶဝ်ဝႆႉၶႃႈၼႃႇၼႆႉၼႃႇ။ ဢၼ်ၼႆႉၵေႃႈ ၶဝ်တေဢဝ်ၺွပ်းဢဝ်ၸႃႉ ဢၼ်ၼမ်လႆႈလွင်ႈၼၼ်ႉ သူင်ႇပၼ်သိုၵ်းမၢၼ်ႈႁေ ပွႆႇၵႂႃႇၸိူင်ႉၼၼ်ၵူၺ်းၶႃႈ။ ၵွပ်ႈပိူဝ်ႈၵူၼ်းၼႆႉ ၼႂ်းတီႈၸိူဝ်းၼႆႉၼႆႉ မၼ်းဢမ်ႇယွမ်းၶႃႈ ၼပ်ႉႁူဝ်ႁဵင်မၼ်းၶဝ်။ မိူဝ်ႈၼႂ်းဝၼ်းထီႉ 22 2 လိူၼ် ပီ 2026 ၼၼ်ႉ ၼႂ်းယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈလႆႈဢဝ်ႁႅင်းသိုၵ်းၶဝ်ႈပိၵ်ႉလွမ်ႉၽဵဝ်ႈ တီႈတင်ႈၸုမ်းၵျႃးၽႅၼ်ႉ ဢၼ်မီးတီႈၼွင်လူမ်ႇ ဢိူင်ႇဝၢၼ်ႈပၢင်ႇ ၸႄႈဝဵင်းလၢႆးၶႃႈၼၼ်ႉသေ တီႉၵုမ်းၵမ်လႆႈ ၵူၼ်းမိူင်းၶႄႇ 20 ၵေႃႉ ဢၼ်ႁဵတ်းၵၢၼ်လႅၼ်ငိုၼ်း လႄႈ သိမ်းလႆႈတီႈယူႇတၼ်းသဝ်းၼိုင်ႈလင် လုမ်းႁဵတ်းၵၢၼ်ၼိုင်ႈလင် သုမ်ႉမိုဝ်းလႄႈ သုမ်ႉၵိၼ်ၶဝ်ႈၼိုင်ႈလင် သတႃးလိင်ႉသွင်ဢၼ် ဢိၵ်ႇပႃးတင်းၶိူင်ႈၸႂ်ႉၶူဝ်းတိုဝ်း ၼႂ်းၵၢၼ်ၶဝ်တင်းၼမ်သေ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၼႂ်းယၢမ်းႁူဝ်ၶမ်ႈၼၼ်ႉ သိုၵ်းမၢၼ်ႈႁူမ်ႈပလိၵ်ႈမၢၼ်ႈ ပႃးၸဵမ်ၽၢႆႇႁူမ်ႇလူမ်ႈၶဝ် သိုပ်ႇႁဵတ်းၵၢၼ်ၽဵဝ်ႈၼႂ်းပိုၼ်ႉတီႈ တၢင်းၽၢႆႇတူၵ်းဝၢၼ်ႈတၢၼ်ႇမွၵ်ႇ ၸႄႈဝဵင်းလၢႆးၶႃႈ ဢၼ်ၵႆမွၵ်ႈ 2500 ၵီႇလူဝ်ႇမီႇတႃႇၼၼ်ႉသေ တီႉၺွပ်းလႆႈၵူၼ်းမိူင်းၶႄႇ ဢၼ်ၵဵဝ်ႇၶွင်ႈ ၵၢၼ်လႅၼ်ၵိၼ်ငိုၼ်း ၵၢၼ်လႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၼၼ်ႉ ထႅင်ႈႁႃႈၵေႃႉ ဝႃႈၼႆ။ ၵူၼ်းၸိူဝ်းဢၼ်ၺႃးသိုၵ်းမၢၼ်ႈၶဝ် ၶဝ်ႈၽဵဝ်ႈတီႉၺွပ်းလႆႈၼၼ်ႉ လႆႈႁူႉဝႃႈ ပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈ လႄႈ ႁေႃႈၵႃး တီႈမိူင်းၶႄႇသေ ယွၼ်ႉမီးတၢင်းယၢပ်ႇၽိုတ်ႇ လွင်ႈငိုၼ်းတွင်းလႄႈ လၢႆးႁႃၵၢၼ်ၽၢၼ်ႇတၢင်း ဝီႇၶျႅတ်ႉသေ ၸၢဝ်းၶိူဝ်းၶႄႇၸိူဝ်းၼႆႉ လုၵ်ႉတီႈဝဵင်း 42 ပၼ်းၼႃး မိူင်းၶႄႇသေ ၶဝ်ႈမႃးၼႂ်းဝဵင်းပၢင်သၢင်း ၼႃႈလိၼ်ၽွင်းငမ်းဝႃႉ လူၺ်ႈဢမ်ႇၸွမ်းမၢႆမီႈသေ ဝၢႆးၼၼ်ႉ ၶဝ်မႃးႁဵတ်းၵၢၼ်ၵျႃးၽႅၼ်ႉ တီႈဝဵင်းမိူင်းယႆ လႄႈ ဝဵင်းလၢႆးၶႃႈ ဝႃႈၼႆ။ ၶွမ်ႇမသျိၼ်ႇသိုၵ်းမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ ဢိင်ၼိူဝ်ၵူၼ်းၸိူဝ်းဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈၼႄဝႃႈ ၶဝ်မႃးႁဵတ်းၵၢၼ်တီႈႁူင်းၵၢၼ်ႁဵတ်းၵၢၼ်ၵျႃးၽႅၼ်ႉ ဢၼ်မီးတီႈႁိမ်းဝၢၼ်ႈၼွင်လူမ်ႇ ၸႄႈဝဵင်းလၢႆးၶႃႈ လူၺ်ႈထုၵ်ႇၸွမ်းမၢႆမီႈ ၸဵမ်မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2025 ၼၼ်ႉသေ ၵူၼ်းႁဵတ်းၵၢၼ်ၵျႃးၽႅၼ်ႉတင်းမူတ်း မီးယူႇမွၵ်ႈ 60 ၵေႃႉသေ မီးၸုမ်းယိပ်းၵွင်ႈၵၢင်ႇတႆး ၸုမ်းၼိုင်ႈ သင်ႇၸႂ်ႉႁႂ်ႈလုၵ်ႈၼွင်ႉတပႄးၸဵတ်းၵေႃႉ မႃးပႂ်ႉယၢမ်းဢဝ်ႁူမ်ႇလူမ်ႈဝႆႉပၼ် ဝႃႈၼႆ။ ၶွမ်ႇမသျိၼ်ႇသိုၵ်းမၢၼ်ႈ လၢတ်ႈၼႄဝႃႈ ၵူၼ်းႁဵတ်းၵၢၼ်ၵျႃးၽႅၼ်ႉ 60 ပၢႆၼၼ်ႉ လႆႈထုၵ်ႇၵူၼ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ႁူႉတၼ်းသေ ႁွင်ႉဢဝ် တေႃႉတၢင်ႇၵႃးၶဝ်သၢမ်လမ်းသေ ဢဝ်ၶၢႆႉၵႂႃႇဝႆႉႁင်းၶေႃ တၢင်ႇတီႈဢွၼ်တၢင်းသိုၵ်းမၢၼ်ႈ တေၶဝ်ႈၽဵဝ်ႈတီႉၺွပ်းၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 3 လိူၼ်ၾႅပ်ႇဝႃႇရီႇၼၼ်ႉၵေႃႈ သိုၵ်းမၢၼ်ႈဢဝ်ႁႅင်းသိုၵ်း ၶဝ်ႈသွၵ်ႈၽဵဝ်ႈ တီႈတၢင်းႁဵတ်းၵၢၼ်ၸုမ်းၵျႃးၽႅၼ်ႉ တီႈၼႂ်းၸႄႈဝဵင်းမိူင်းယႆၼၼ်ႉသေ တီႉၺွပ်းလႆႈၸၢဝ်းၶိူဝ်းၶႄႇ 330 ၵေႃႉ ဢိၵ်ႇတင်းၶိူင်ႈၶူဝ်းၵမ်ႉၵႅမ် ဢၼ်ၵဵဝ်ႇၶွင်ႈၸွမ်း ၵၢၼ်ၵျႃးၽႅၼ်ႉၼၼ်ႉ တင်းၼမ် ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 24 2 လိူၼ် ပီ 2026 ၼၼ်ႉ ၼႆယူႇယဝ်ႉ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်တႆးႁဝ်းၶႃႈၼႆႉၼႃႇ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်တႆးႁဝ်းၶႃႈၼႆႉၼႆႉ ဢမ်ႇဝႃႈၽၵ်းၵႃႇၵူၼ်းမိူင်း ဢမ်ႇဝႃႈတပ်ႉသိုၵ်းၶႃႈ တိုၼ်းထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်လူလၢႆႁႅမ်တၢႆမႃးၼၼ်ႉတႃႇသေႇ။ ၵွပ်ႈပိူဝ်ႈသင်လႄႈ ႁဝ်းၶႃႈသမ်ႉဢမ်ႇႁတ်းတေႃႇတူဝ်ႈ ႁဝ်းၶႃႈဢမ်ႇႁတ်းလၢတ်ႈ ႁဝ်းၶႃႈဢမ်ႇႁတ်းထဵင်။ ပေႃးႁဝ်းၶႃႈၵူၼ်းမိူင်းလၢတ်ႈဢွၵ်ႇမႃးၵေႃႈ ၸုမ်းယိပ်းၵွင်ႈၵၢင်ႇၼၼ်ႉ တိုၼ်းမီးဢႃႇၼႃႇ တိုၼ်းမီးဢႃႇၼႃႇပၵ်းတႃသေ ပႂ်ႉၼႄႁဝ်းၶႃႈထႅင်ႈ ယူႇဝၼ်းဝၼ်းၶိုၼ်းၶိုၼ်းၼၼ်ႉ ပဵၼ်မႃးၸိူင်ႉၼႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမိူင်းၵေႃႉၼိုင်ႈလႄႈ တုၵ်းယွၼ်းဝႆႉတႃႇသေႇဝႃႈ ယွၼ်းတၢင်းမုင်ႈမွင်းဝႃႈ ႁႂ်ႈၽွင်းဢၼ်တပ်ႉသိုၵ်းပိူၼ်ႈဢူၼ်ႈဢွၼ်ႇၼၼ်ႉ ယွၼ်းႁႂ်ႈတပ်ႉသိုၵ်းႁဝ်းၶႃႈ တင်းမူတ်းတင်းသဵင်ႈ ဢမ်ႇဝႃႈၸုမ်းပျီႇသူႉၸိတ်ႉၵေႃႈလီ ၸုမ်းၶူဝ်းၶဵဝ်ၵေႃႈလီ ၸုမ်း RCSS ၵေႃႈလီ ပေႃးၼႆၸိုင် ႁဝ်းဢၢၼ်းလူဝ်ႇလႆႈတိုပ်ႉလိုပ်ႈၽူႈၶဵၼ်ၼၼ်ႉၵမ်းသိုဝ်ႈၶႃႈ။ ဢမ်ႇၸႂ်ႈဝႃႈႁဝ်းၼႃႇ ဢမ်ႇၸႂ်ႈဝႃႈႁဝ်းၼင်ႇၵၼ်ၼၼ်ႉ ၶိုၼ်းပဵၼ်ၶဵၼ်ၵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ၽွင်းၶၢဝ်းပွႆးပီမႂ်ႇၶႄႇလႄႈ ပၢင်ၵုမ်လူင်မိူင်းၶႄႇၼၼ်ႉ ယူႇဝႃႉ UWSA တင်းၵႅတ်ႇၶႄလွင်ႈႁူမ်ႇလူမ်ႈလႅၼ်လိၼ် ဝၼ်းထီႉ 18 2 လိူၼ် ပီ 2026 ၼႂ်းၶၢဝ်းတၢင်းပၢင်ၵုမ်လူင်မိူင်း ပၢင်ၵုမ်လူင်ပီပတ်းပိုၼ်ႉမိူင်းၶႄႇလႄႈ ၽွင်းၶၢဝ်းပွႆးပီမႂ်ႇၶႄႇၼႆႉ တပ်ႉသိုၵ်းဝႃႉ UWSA လႆႈတၢင်းၵႅၼ်ႇလွင်ႈႁူမ်ႇလူမ်ႈသေ သိုပ်ႇဢဵၼ်ႁႅင်းလူင်းလႄႇၵိူင်း ၸွမ်းပိုၼ်ႉတီႈလႅၼ်လိၼ် ဢၼ်ၸပ်းၵၼ်တင်းမိူင်းၶႄႇၼၼ်ႉယူႇၼႆ ၸုမ်းဝႃႉလႆႈပိုၼ်ၽၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ မိူဝ်ႈဝႃးၼႆႉၼင်ႇၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇဝႃႉ UWSA ဝႃႈတႄႉ ၼႂ်းၶၢဝ်းတၢင်းၸိူဝ်းၼႆႉ ယွၼ်ႉမီးလွင်ႈၵႂႃႇမႃးၵူၼ်းလႄႈ ၵုၼ်ႇသိၼ်ၼမ်ၸိူဝ်းပူၼ်ႉတီႈလႄႈ တွၼ်ႈတႃႇတေႁပ်ႉမိုဝ်းလႆႈသၢႆငၢႆလွင်ႈႁူမ်ႇလူမ်ႈ ဢၼ်ၸၢင်ႈသုၵ်ႉယုင်ႈမႃးၼၼ်ႉ ၸၢင်ႈလႆႈတၢင်းၵႅတ်ႇၶႄလွင်ႈႁူမ်ႇလူမ်ႈလႄႈ ၵိူင်းလႄႈၵၢၼ်ပႂ်ႉတူၺ်းၸွမ်းလႅၼ်လိၼ် ႁႂ်ႈတိူဝ်းသုင်ၶိုၼ်ႈ ဝႃႈၼႆၶႃႈ။ လိူဝ်သေၼၼ်ႉ ယွၼ်ႉၼႃႈလိၼ်ပဵၼ်ၵွင်းလွႆသုင် ၵွင်းလွႆသုၵ်ႉယုင်ႈသေ မီးသဵၼ်ႈတၢင်းၵႂႃႇမႃးၼမ်လႄႈ တီႈပိုၼ်ႉတီႈဢၼ်ၵႆႉပဵၼ်လွင်ႈၽိတ်းပၵ်းပိူင်လႄႈ တီႈဢၼ်ၵူၼ်းၵႂႃႇမႃးၼမ်ၼၼ်ႉ လႆႈပၼ်တၢင်းသူၼ်ၸႂ်ပႂ်ႉတူၺ်း ပဵၼ်ၶိုၵ်ႉတွၼ်းယဝ်ႉ။ ၸွမ်းႁွင်ႈလွႆ သဵၼ်ႈတၢင်းလပ်ႉ သဵၼ်ႈတၢင်းလပ်ႉလႄႈ ၸွမ်းႁိမ်းႁွမ်းဝၢၼ်ႈ ၼႃႈလိၼ်ၵေႃႈ လႆႈမီးၵၢၼ်လူင်းၵူတ်ႇထတ်းၸွမ်းၼင်ႇ ဝူင်ႈၵၢင်ၼႆႉဝႆႉယူႇယဝ်ႉ။ ၼႂ်းၶၢဝ်းတၢင်းပၢင်ၵုမ်လူင်လႄႈ ပီမႂ်ႇၶႄႇ တီႈၼႃႈလိၼ်ဝႃႉ တီႈၼႃႈလိၼ်ဝႃႉ လႆႈဝၢင်းသၢႆငၢႆၵိုင်ႉၵၢင်ႉသေ တူဝ်းမျၢတ်ႈဢဵၼ်ႁႅင်း လူင်းလႄႇ ၵိူင်းၸွမ်းလႅၼ်လိၼ်ယဝ်ႉ။ လိူဝ်သေ တပ်ႉသိုၵ်းၵူဝ်းၵၢင်ႉ ပၵ်းၵိူင်းပၵ်းၵဝ်ႇယဝ်ႉ ယင်းလႆႈၸႂ်ႉပႃးဢဵၼ်ႁႅင်း ႁူဝ်ၼႃႈဝၢၼ်ႈ လႄႈ တပ်ႉၸုမ်းၵူၼ်းမိူင်း ပျီႇတူႉၸိတ်ႉ ၶဝ်ႈႁူမ်ႈပႂ်ႉတူၺ်းၵူတ်ႇထတ်း တွၼ်ႈတႃႇႁႂ်ႈမီးလွင်ႈၼိမ်သဝ်း ဝႃႈၼႆၶႃႈ။ ၵူႈပီပီ ၼႂ်းၶၢဝ်းပွႆးပီမႂ်ႇၶႄႇ တီႈၼႃႈလိၼ်ဝႃႉၵုမ်းၵမ် တီႈၼႃႈလိၼ်ၵုမ်းၵမ်ဝႃႉ UWSA ၼႂ်းမိူင်းတႆးပွတ်းႁွင်ႇ ဢၼ်ၸပ်းလႅၼ်လိၼ်ၶႄႇၼၼ်ႉ ၵႆႉမီးၵၢၼ်လူင်းၵူတ်ႇထတ်း ႁၢဝ်ႈႁႅင်းလိူဝ်ပၵ်းၵဝ်ႇ ယူႇၵူႈပီၼႆယူႇယဝ်ႉ။ ႁဵတ်းၵျၢင်ႉဢဝ်ၼႃႈတိူဝ်ႉၵူၺ်းၶႃႈ။ မၼ်းပဵၼ်ၵႂၢမ်းလႆႈၶႃႈလူး လွင်ႈၼႃႈတိူဝ်ႉၸိူဝ်းၼႆႉ။ ၼႃႈတိူဝ်ႉဢၼ်ဝႃႈ ႁဵတ်းၵၢၼ်တႃႇၵူၼ်းတင်းၼမ် ဢၼ်ဝႃႈၼႆႉ မၼ်းတေပဵၼ်မႃး သၽႃႇဝႁႃႉ ဢမ်ႇၸႂ်ႈသၽႃႇဝၼႆၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေဢမ်ႇယုမ်ႇယမ်လႆႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP။ ဢၼ်တေလီၼၼ်ႉ တေလႆႈဝၢင်း ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇသေ တေဢၢၼ်းႁဵတ်းၸိူင်ႉႁိုဝ်ၵႂႃႇတႄႉတႄႉ တေဢၢၼ်းပေႉလႆႈလွင်ႈတၢင်းယၢပ်ႇၽိုတ်ႇယူႇႁႃႉၼႆၼၼ်ႉ ၶႃႈႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁူႉႁူႉမႃးၼၼ်ႉ ပဵၼ်လွင်ႈတၢင်းဢၼ် ႁဝ်းၶႃႈပိုင်ႈဢိင်ၸႂ်ယႂ်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ၼၼ်ႉ ဢမ်ႇလႆႈတႄႉတႄႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ၸိူဝ်းၼႆႉ ပိူင်ပဵၼ်ဢၼ်တီႈႁဝ်းၶႃႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈႁၼ် ၶႂ်ႈၺႃးၼၼ်ႉ SSPP ဢမ်ႇႁဵတ်းပၼ်သင်လႆႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၸႂ်ဢမ်ႇလီၸွမ်းလႄႈ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉ တေပဵၼ်ၽႅၼ်ၵၢၼ်ဢၼ်လမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼႂ်းဝၼ်းတႃႇမိူဝ်းၼႃႈၼၼ်ႉတႄႉတႄႉ။ ၵူၺ်းၵႃႈ ႁဵတ်းသင်လႄႈ SSPP ၶူဝ်းၶဵဝ်ႁဝ်းၶႃႈ ဢမ်ႇပွင်ႇၸႂ်သေပွၵ်ႈၼႆ ၶႃႈႁဝ်းၵေႃႈဢမ်ႇႁူႉ။ ဢၼ်ၼႆႉ ပီႈၼွင်ႉၶဝ်ထၢမ်မႃးၵေႃႈ ၶႃႈႁဝ်းတွပ်ႇဢမ်ႇလႆႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။